ၼွင်ႉၵူၼ်းမိူင်းတႆးႁဝ်းၵေႃႈ ၵူၼ်းၶႃႈၼေႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇၶၢဝ်ႇငၢဝ်း တွၼ်ႈၵူႈလွင်ႈၼၼ်ႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မိူၼ်မႃးၼႂ်းဝၼ်းထီႉ 25 လိူၼ်ထီႉ 6 2026 ၼၼ်ႉၶႃႈၼေႃႈ။ ပီတႆး 2124 မႅၼ်ႈမႃးၼႂ်းလိူၼ် 8 မႂ်ႇ 11 ၶမ်ႈ လႄႈ တူၵ်းမႅၼ်ႈယူႇၼႂ်းဝၼ်းၽတ်းၼၼ်ႉၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းၸၢႆးဝၼ်း ၶျွင်ႈၶၢဝ်ႇၶိုၵ်ႉတွၼ်း ၵူႈလွင်ႈၼၼ်ႉ ၸင်ႇလႆႈမီးႁူဝ်ၶေႃႈၶၢဝ်ႇ ၵဵဝ်ႇၵပ်းလွင်ႈၶၢဝ်ႇၼွၵ်ႈမိူင်းထႅင်ႈၼႆၶႃႈၼေႃႈ။ ပဵၼ်ငဝ်းလၢႆးဢၼ် ပီႈၼွင်ႉၵူႈမိူင်းမိူင်းလႄႈ ၵူႈၸၢဝ်းၶိူဝ်းၼၼ်ႉၵေႃႈ ၼႂ်းတပ်ႉသိုၵ်းလႄႈ ဢဵၼ်ႁႅင်း ဢၼ်ယူႇၸမ်မိူင်းၵျႃႇပၢၼ်ႇၼၼ်ႉၼႆၶႃႈၼေႃႈ။ လႆႈဝႃႈပဵၼ်ဢၼ် ၶွၼ်ႇ ပိူၼ်ႈႁွင်ႉဝႃႈ လႆႈဝႃႈပဵၼ်ဢၼ်တူၵ်းၸႂ် ၼၼ်ႉၵေႃႈ လႆႈဝႃႈပဵၼ်ဢၼ်မႆႈၸႂ်ၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈတၢင်းဢမေႇရိၵၢၼ်ႇလႄႈ တၢင်းၵျႃႇပၢၼ်ႇၼႆႉ လႆႈမႃးႁူမ်ႈမိုဝ်းၵၼ်သေ လႆႈဢွၼ်ၵၼ်ၵႂႃႇၽိုၵ်းၽွၼ်ႉ တီႈမိူင်းၶီႇသူႇၼႆၶႃႈ ယူႇတၢင်းတႃဝၼ်းဢွၵ်ႇၶွင်မိူင်းၵျႃႇပၢၼ်ႇၼၼ်ႉၼႆၶႃႈၼေႃႈ။ ၽၢႆႇၵူဝ်ႇမိၸၼ်ႉ ၼၼ်ႉၵေႃႈ ၽၢႆႇတၢင်းဢမေႇရိၵၢၼ်ႇၵေႃႈလီ ၽၢႆႇတၢင်းၵွင်တပ်ႉဢဵၼ်ႁႅင်းတၢင်းၵျႃႇပၢၼ်ႇၵေႃႈလီၼႆၶႃႈ လႆႈဢဝ် ၸဵမ်ၵႃးၵၢပ်ႇလဵၵ်း ၵေႃႈၸဵမ် ႁိူဝ်းဝိၼ်တိုၵ်း မႃးပဵၼ်ႁိူဝ်းဝိၼ်မႅင်းမီႈ မႃးပဵၼ်ႁိူဝ်းဝိၼ်တိုၵ်းၽၢႆႇၼႂ်းၵၢင်ႁၢဝ် မႃးပဵၼ်ဢဵၼ်ႁႅင်းၵူၼ်း ၼၼ်ႉၵေႃႈပဵၼ်လၢၵ်ႈၼၢၵ်ႈၵွင်ႈၵၢင်ႇၵူႈမဵဝ်း လႆႈဢွၼ်ၵၼ် ႁူမ်ႈမိုဝ်းၵၼ်သေ ၵႂႃႇၽိုၵ်းၽွၼ်ႉဝႆႉၼၼ်ႉၼႆၶႃႈ။ ၼင်ႇႁိုဝ် ၼႂ်းပႃႈၼႃႈလႄႈ ပၢႆလိုၼ်းမႃးၼၼ်ႉ ႁႂ်ႈပေႃးပဵၼ်ၵွင်တပ်ႉဢဵၼ်ႁႅင်းဢၼ်ၶိုင်ၶၢမ်ႇလႄႈဢၼ်ယႂ်ႇလႄႈ ၼၼ်ႉၵေႃႈ တေဢမ်ႇလႆႈမီးၽူႈၶဵမ်ၼႃႈလႂ်တၢင်းလႂ် ဝၢၼ်ႈမိူင်းလႂ် ၶဝ်ႈမႃးလုၵ်ႉလၢမ်းၼႆ ၵႂၢမ်းထႆးၵေႃႈ ၶဝ်ႈမႃးပိုတ်ႇၼႃႈသိုၵ်းၸူးၼၼ်ႉၼႆၵေႃႈ လႆႈဢွၼ်ၵၼ်ၵႂႃႇၽိုၵ်းၽွၼ်ႉဝႆႉ ၼင်ႇႁိုဝ် ပေႃးတေလႆႈႁူမ်ႈမိုဝ်းၵၼ်တင်းမိူဝ်းၼႃႈၼၼ်ႉၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈႁူဝ်ၶေႃႈၶၢဝ်ႇၶေႃႈၼႆႉၵေႃႈ လႆႈဝႃႈပဵၼ်ဢၼ်ႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းၶႄႇ ၵွင်တပ်ႉဢဵၼ်ႁႅင်းၶႄႇၼၼ်ႉ လႆႈမႃးဝူၼ်ႉၼမ်ဝႃႈ ႁဵတ်းသင်ယူႇယူႇယဝ်ႉ တင်းၵျႃႇပၢၼ်ႇလႄႈဢမေႇရိၵႃႇၼႆႉ လႆႈဢွၼ်ၵၼ်မႃးႁူမ်ႈမိုဝ်းၵၼ်သေ ၽိုၵ်းၽွၼ်ႉလွင်ႈၵၢၼ်သိုၵ်း လေႃႇတိုၵ်းၼၼ်ႉ မၼ်းပဵၼ်ၸိူင်ႉႁိုဝ် ငဝ်းလၢႆးမိူဝ်ႈလဵဝ်ၼႆႉ ႁဵတ်းသင်ယူႇယူႇၵေႃႈ မႃးဢွၼ်ၵၼ်ၽိုၵ်းၼႆ ၽၢႆႇတၢင်းၽူႈမီး ၽူႈၼမ်းၸၢဝ်းၶိူဝ်းၶႄႇၼႆႉ ၵွင်တပ်ႉဢဵၼ်ႁႅင်းၶႄႇၵေႃႈ လႆႈမႃးဝူၼ်ႉတူၺ်းထတ်းသၢင်တူၺ်းဝႃႈ ပေႃးၸိူင်ႉၼႆတႄႉ ၶဝ်တေမီးလွၵ်းလၢႆးသေလွင်ႈလွင်ႈၼၼ်ႉ ၼၼ်ႉၵေႃႈ လႆႈဢွၼ်ၵၼ်မႃးၽိုၵ်း တႃႇတေပိုတ်ႇဢဵၼ်ႁႅင်း ထူဝ်းၼႃႈသိုၵ်း မိူင်းၼိုင်ႈလႄႈမိူင်းၼိုင်ႈႁႃႉ ၼၼ်ႉၵေႃႈ တႃႇတေႁႄႉတူဝ်မိူင်းတူဝ်ၸဝ်ႈၵဝ်ႇတႄႉတႄႉႁႃႉၼႆၵေႃႈ ပႆႇလၢမ်းလႆႈၼႆ ၽၢႆႇပီႈၼွင်ႉၸၢဝ်းၶိူဝ်းၶႄႇ ၵွင်တပ်ႉဢဵၼ်ႁႅင်းၶႄႇၵေႃႈ လႆႈမႃးထတ်းသၢင်ဝူၼ်ႉမႄးတႄႉ လႆႈမႃးပိုၼ်ၽၢဝ်ႇ လၢတ်ႈဝႃႈ ပေႃးၸိူင်ႉၼႆတႄႉ ပေႃးၶႂ်ႈၶႅမ်ႉငဝ်းလၢႆးၸိူင်ႉၼႆ ဝႃႈၼင်ႇၼႆ။ တႄႉၽၢႆႇတၢင်းၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ႁိုဝ်ဝႃႈ တၢင်းၵွင်တပ်ႉဢဵၼ်ႁႅင်းၵျႃႇပၢၼ်ႇလႄႈဢမေႇရိၵႃႇတႄႉၵေႃႈ လႆႈမႃးလၢတ်ႈသင်ၵေႃႈ ဝႃႈ တေပိုတ်ႇၼႃႈသိုၵ်းၸူးမိူင်းလႂ်လႄႈမိူင်းၼိုင်ႈၼၼ်ႉ တေဢမ်ႇလႆႈႁဵတ်းၸိူင်ႉၼၼ် တေလႆႈဝူၼ်ႉဝႃႈ မႃးၽိုၵ်းၼႆႉၵေႃႈ ၽိုၵ်းတွၼ်ႈတႃႇတေ သိုမ်ဢဵၼ်ႁႅင်းၶဝ်ႈၵႂႃႇငၢႆႈၸိူင်ႉႁိုဝ် ၼၼ်ႉၵေႃႈ ပေႃးမီးၵူၼ်းမၢတ်ႇၸဵပ်းၼႂ်းၼႃႈသိုၵ်းၼၼ်ႉ တေၸွႆႈၸိူင်ႉႁိုဝ် တေလႆႈသိုမ်ဢဵၼ်ႁႅင်းထူဝ်းၼႃႈသိုၵ်း ႁႂ်ႈမၼ်းငၢႆႈငၢႆႈၸိူင်ႉႁိုဝ် ၼၼ်ႉၵေႃႈ ၽၢႆႇတိုၵ်းၼိူဝ်ၵၢင်ႁၢဝ်ၼႆႉ ၵူၼ်းဢၼ်ႁေႃႈႁိူဝ်းဝိၼ် ႁေႃႈႁိူဝ်းဝိၼ်ဢၼ်တေတိုၵ်းၼိူဝ်ၵၢင်ႁၢဝ်ၼၼ်ႉၵေႃႈ ႁႂ်ႈမၼ်းလူင်ႉလႅၼ်ႇၽႆးသၢၼ်ၼႃႇၶႃႈ။ ၼၼ်ႉၵေႃႈ ၽၢႆႇတၢင်းၵူၼ်းဢၼ်တိုၵ်းၽၢႆႇတၢင်းတႂ်ႈလိၼ် ၼၼ်ႉၵေႃႈ ၵႃးၵၢပ်ႇလဵၵ်း ၼၼ်ႉၵေႃႈ ၽၢႆႇတၢင်းတႂ်ႈလိၼ်ၼၼ်ႉၵေႃႈ ႁႂ်ႈပေႃးလူင်ႉလႅၼ်ႇၼႃႇၶႃႈၼေႃႈ။ ဢၼ်လႆႈမႃးၽိုၵ်းၼၼ်ႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ႁႂ်ႈၼႂ်းၵွင်တပ်ႉဢဵၼ်ႁႅင်းၶွင်မိူင်းၵျႃႇပၢၼ်ႇၼၼ်ႉ ႁႂ်ႈမၼ်းၶိုင်ၶၢမ်ႇၶိုၼ်ႈ ၼၼ်ႉၵေႃႈ ႁႂ်ႈမၼ်းငၢႆႈၶိုၼ်ႈ တေႃႇတၢင်းမိူဝ်းၼႃႈၼၼ်ႉၼႃႇၶႃႈ။ ဢမ်ႇၸၢင်ႈဝႃႈ မိူဝ်းၼႃႈ ပေႃးဝႃႈမီးၽူႈၶဵမ်မိူင်းလႂ်မိူင်းၼိုင်ႈၼၼ်ႉ ဢၼ်တေၸပ်းၶႂ်ႈမႃးလေႃႇတိုၵ်းႁဝ်းၼႆ ထူဝ်းၼႃႈသိုၵ်းၸူးႁဝ်းၼႆၵေႃႈ ႁဝ်းၵေႃႈတေဢမ်ႇလႆႈၵူဝ် ႁဝ်းၵေႃႈတေလႆႈၶဵင်ႇၶႅင် ဢဵၼ်ႁႅင်းၶိုင်ၶၢမ်ႇၼၼ်ႉၶႃႈၼေႃႈ။ ၵေႃႈလႆႈမႃးလၢတ်ႈပိုၼ်ၽၢဝ်ႇဝႃႈၼင်ႇၼႆၵူၺ်းၼႃႇၶႃႈၼေႃႈ။ တၢင်းဢမေႇရိၵၢၼ်ႇတႄႉၵေႃႈ လႆႈမႃးပိုၼ်ၽၢဝ်ႇလၢတ်ႈဢီႈသင် ၵဵဝ်ႇၵပ်းလွင်ႈတၢင်းမိူင်းၵျႃႇပၢၼ်ႇလႄႈ တၢင်းဢမေႇရိၵၢၼ်ႇ တီႈဢၼ်ႁူမ်ႈမိုဝ်းၵၼ် ၽိုၵ်းၽွၼ်ႉၸွမ်းၵၼ်ၼႆႉတႄႉ ၽၢႆႇဢမေႇရိၵၢၼ်ႇတႄႉ ဢမ်ႇလႆႈမႃးလၢတ်ႈသင်ၼႃႇၶႃႈၼေႃႈ။ ယူႇယဵၼ်ယဵၼ်ဝႆႉယူႇၼႃႇၶႃႈ။ တေၽၢႆႇတၢင်း ပီႈၼွင်ႉၸၢဝ်းၶိူဝ်းၶႄႇၼၼ်ႉၵေႃႈ ဢဵၼ်ႁႅင်းၵွင်တပ်ႉၶႄႇတႄႉ လႆႈဝႃႈ ပိူၼ်ႈႁွင်ႉဝႃႈ သၼ်ႇၶွၼ်းၼႃႇၶႃႈ။ ၼၼ်ႉၵေႃႈ လႆႈႁွင်ႉဝႃႈ တူင်ႉၼိုင် ဢမ်ႇၵႃး လႆႈဝူၼ်ႉဝႃႈ လႆႈဢၼ် လွမ်လွမ်ၵူဝ်ဢိတ်းဢိတ်းၼႃႇၶႃႈၼေႃႈ။ ယူႇယူႇၵေႃႈ တၢင်းဢမေႇရိၵၢၼ်ႇလႄႈ တၢင်းၵျႃႇပၢၼ်ႇ လႆႈမႃးႁူမ်ႈမိုဝ်းၵၼ် ၽိုၵ်းၼႃႈသိုၵ်း ၽၢႆႇတၢင်းၼိူဝ်ၵၢင်ႁၢဝ်ၼႃႇ ဢၼ်ယႂ်ႇယႂ်ႇလႄႈ ဢၼ်ငဝ်းလၢႆးလူင်မၼ်းတႄႉတႄႉၵေႃႈ ၽၢႆႇတၢင်းတိုၵ်းၼိူဝ်ၵၢင်ႁၢဝ်ၼႆႉၼႃႇၶႃႈၼေႃႈ။ တိုၵ်းၼိူဝ်ၵၢင်ႁၢဝ်ၼႆႉ တိုၵ်းႁိုဝ်ႁိုဝ် ၼၼ်ႉၵေႃႈ ၽၢႆႇဢၼ်တေပွင်ၵၼ်ၽႆးတၢင်းဢႃႇၵၢတ်ႇ ၼၼ်ႉၵေႃႈ ၽၢႆႇဢၼ်တေတူဝ်ယိင်းသၵၢတ်ႇၼၼ်ႉ တေသၵၢတ်ႇမၢၵ်ႇလႆႈၸိူင်ႉႁိုဝ်ၼႃႇၶႃႈၼေႃႈ။ ယဝ်ႉၵေႃႈ ဢၼ်ၸႂ်ႉၵႃးၵၢပ်ႇလဵၵ်း ထူဝ်းၼႃႈသိုၵ်းၼၼ်ႉၵေႃႈ တေယိုဝ်းလႆႈၸိူင်ႉႁိုဝ် ႁႂ်ႈမၼ်းမႅၼ်ႈပဝ်ႉ ယိူင်းဢၢၼ်းၼၼ်ႉၼႃႇၶႃႈၼေႃႈ။ ၽၢႆႇတၢင်းဢဵၼ်ႁႅင်းသိုၵ်း ၸုမ်းသိုၵ်းၵေႃႈလီၼႃႇ ႁႂ်ႈပေႃးတေလူင်ႉလႅၼ်ႇ ၼႂ်းၵၢၼ်ၽိုၵ်းၽွၼ်ႉ ၽိုတ်ႉသိုၵ်း လေႃႇတိုၵ်းၼႃႈသိုၵ်း ထူဝ်းၼႃႈသိုၵ်း ၸူးၽူႈၶဵမ်ၼၼ်ႉၼႃႇ ႁႂ်ႈမၼ်းတေငၢႆႈၶိုၼ်ႈလႄႈ ဝႆးၶိုၼ်ႈၼၼ်ႉၼႃႇၵေႃႈ လႆႈမႃးၽိုၵ်းၽွၼ်ႉ ၸွမ်းၵၼ်ဝႃႈၼင်ႇၼႆၵူၺ်းၼႃႇၶႃႈ။ ၵဵဝ်ႇၵပ်းလွင်ႈႁူဝ်ၶေႃႈၶၢဝ်ႇၶေႃႈၼႆႉၵေႃႈ လႆႈဝႃႈပဵၼ်ဢၼ်ပီႈၼွင်ႉၵူႈၸၢဝ်းၶိူဝ်း လႆႈဝႃႈဢဵၼ်ႁႅင်း ပီႈၼွင်ႉၵွင်တပ်ႉ တီႈဢၼ်မိူင်း တီႈဢၼ်ယူႇၸမ်မိူင်းၸပၢၼ်ႇၼၼ်ႉ လႄႈၵေႃႈ ယူႇၸမ်မိူင်းဢမေႇရိၵႃႇၼၼ်ႉၵေႃႈ လႆႈမႃးတူင်ႉၼိုင်ႁဵမ်ႇၵႃး လႆႈမႃးလွမ် ထတ်းသၢင်ဝူၼ်ႉမႄး တႄႉၵေႃႈ လႆႈမႃးၵူဝ်ႁႄၵၼ်ယူႇဢိတ်းဢွတ်းၼႃႇၶႃႈၼေႃႈ။ မိူင်းၸပၢၼ်ႇၼႆႉၵေႃႈ လႆႈဝႃႈပဵၼ်ဢဵၼ်ႁႅင်းယႂ်ႇ ငၢႆႈငၢႆႈၼႃႇၶႃႈၼေႃႈ။ ဝႃႈပဵၼ်ၽၢႆႇတၢင်းလိူဝ်ၵၢင်ႁၢဝ်ဢႃႉ ၼၼ်ႉၵေႃႈ ၽၢႆႇတၢင်းတိုၵ်းတႂ်ႈလိၼ်ႁႃႉ ၽၢႆႇတၢင်းၼမ်ႉဢႃႉ ၼႆၵေႃႈ လႆႈဝႃႈပဵၼ်ဢဵၼ်ႁႅင်းယႂ်ႇမိူၼ်ၵၼ်ၼႆ။ ၼၼ်ႉၵေႃႈ ဢႃႇဝုတ်ႉ ယုတ်ႉထူပၵွၼ်း ၼၼ်ႉၵေႃႈ ဢႃႇဝုတ်ႉ လၢၵ်ႈၼၢၵ်ႈၵွင်ႈၵၢင်ႇၵူႈမဵဝ်းၼႆၵေႃႈ လႆႈဝႃႈပဵၼ်ဢၼ်လူင်ႉလႅၼ်ႇ ပိူၼ်ႈႁွင်ႉဝႃႈ ၵႂၢမ်းထႆးႁွင်ႉဝႃႈ ทันสมัย และทรงพลังที่สุด ၼႃႇၶႃႈ မွၵ်ႈၼႆႉၼႃႇၶႃႈၼေႃႈ။ တၢင်းၸပၢၼ်ႇၵေႃႈ ဢမ်ႇငၢႆႈငၢႆႈၼႃႇၶႃႈၼေႃႈ။ ပီႈၼွင်ႉၵူၼ်းတႆး ပိူၼ်ႈႁွင်ႉဝႃႈ ญี่ปุ่น ၼႃႇၶႃႈၼေႃႈ။ ပီႈၼွင်ႉၵူၼ်းတႆးႁဝ်း ပီႈၼွင်ႉၸၢဝ်းၶိူဝ်းတႆးႁဝ်း တေႁွင်ႉဝႃႈ ၸပၢၼ်ႇ ၼႃႇၶႃႈၼေႃႈ။ လႆႈဝႃႈပဵၼ်မိူင်းဢၼ်ယႂ်ႇ လႄႈ မိူင်းဢၼ်ဢဵၼ်ႁႅင်း ၵွင်တပ်ႉယႂ်ႇမိူၼ်ၵၼ်ၼႃႇၶႃႈၼေႃႈ။ ႁူဝ်ၶေႃႈၶၢဝ်ႇၶေႃႈၼႆႉၵေႃႈ ၶႃႈၸဝ်ႈဝၼ်းသူင်ႇၶၢဝ်ႇ ၵူႈတွၼ်းၵူႈလွင်ႈၼၼ်ႉ လႆႈဢဝ်မႃးတေႃႇတႆႇ ပိုၼ်ၽၢဝ်ႇၼႄ ပေႃႈပီႈၼွင်ႉၶဝ် ပဵၼ်ပႃႇသႃႇၵႂၢမ်းတႆးႁဝ်းၼၼ်ႉၼႃႇ။ ပီႈၼွင်ႉၵူၼ်းမိူင်းတႆး ပႃးပိုၼ်ႉ ႁူႉၵေႃႉၵူၼ်း ပေႃးလႆႈထွမ်ႇၶၢဝ်ႇထွမ်ႇငၢဝ်း လႄႈ ႁူႉပွင်ႇလႅင်းၸႅင်ႈထိုင်ၵၼ်ၼၼ်ႉၼႃႇ ၶႃႈၵေႃႈလႆႈမႃးတေႃႇတႆႇ ၶႂ်ႈလၢတ်ႈၼႄ ပိုၼ်ၽၢဝ်ႇပၼ်ၼႃႇၶႃႈ။ ႁူဝ်ၶေႃႈၶၢဝ်ႇၼႆႉၵေႃႈ တၢင်းၸပၢၼ်ႇလႄႈ ဢမေႇရိၵႃႇၼႆႉ လႆႈမႃးႁူမ်ႈမိုဝ်းၵၼ် ၽိုၵ်းၽွၼ်ႉၸွမ်းၵၼ်ၼၼ်ႉၼႃႇ ပိူၼ်ႈႁွင်ႉဝႃႈ ซ้อมรบ ၼႃႇၶႃႈ ၵႂၢမ်းထႆးၶႃႈၼေႃႈ။ လႆႈဝႃႈပဵၼ်ၶၢဝ်ႇငၢဝ်း ဢၼ်လီၵေႃႈဝႃႈ ဢၼ်လီတွၼ်ႈတႃႇၼႂ်းၸပၢၼ်ႇ မိူင်းၸပၢၼ်ႇလႄႈ ဢမေႇရိၵႃႇၼၼ်ႉၵေႃႈ လႆႈပဵၼ်ဢၼ်ၶၢဝ်ႇငၢဝ်း ဢၼ်ၶႂ်ႈႁၢႆႉ ဢိတ်းဢွတ်းတွၼ်ႈတႃႇ ပီႈၼွင်ႉၸၢဝ်းၶိူဝ်းၶႄႇ လႄႈ ဢဵၼ်ႁႅင်းၶႄႇၼၼ်ႉၵေႃႈ ပီႈၼွင်ႉ မိူင်းဢၼ်ၸပ်းမိူင်းၸပၢၼ်ႇလႄႈ ဢမေႇရိၵႃႇၼၼ်ႉ တီႈဢၼ်ၶႂ်ႈပဵၼ်ၽူႈၶဵၼ်တေႃႇမိူင်းဢမေႇရိၵႃႇလႄႈ ၸပၢၼ်ႇၼၼ်ႉ ဢိတ်းဢွတ်းၼႆၵေႃႈ လႆႈမႃးဝူၼ်ႉထတ်းသၢင်လႄႈ ဝူၼ်ႉမႄးလႄႈ လႆႈဢၼ်လီၵူဝ်ဢိတ်းဢွတ်းၼႆၶႃႈၼေႃႈ။ ၶၢဝ်ႇငၢဝ်းၶေႃႈၼႆႉၵေႃႈ ၶႃႈႁဝ်းလႆႈမႃးတေႃႇတႆႇၶႃႈလၢတ်ႈၼႄၼႆၵေႃႈ ႁႂ်ႈပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈထွမ်ႇၶၢဝ်ႇငၢဝ်း ၶိုၵ်ႉတွၼ်းယၢမ်းတၼ်းၼၼ်ႉၼႆၵေႃႈ ႁႂ်ႈလႆႈထွမ်ႇၶၢဝ်ႇငၢဝ်း လႄႈ ၶၢဝ်ႇငၢဝ်းမႂ်ႇမႂ်ႇၸိူင်ႉႁိုဝ်ၼႆၵေႃႈ တေမႃးဢပ်ႉတဵတ်ႉ လႄႈ တေမႃးလူင်းပၼ်မႂ်ႇမႂ်ႇ ၵဵဝ်ႇၵပ်းလွင်ႈၶၢဝ်ႇၼွၵ်ႈမိူင်းၼႆၶႃႈၼေႃႈ။ ၼႂ်းမိူင်းၵေႃႈလီ ၼွၵ်ႈမိူင်းၵေႃႈလီ ၵမ်ႈၼမ်တေပဵၼ်ၶၢဝ်ႇၼွၵ်ႈမိူင်းၼႆၶႃႈ တေလႆႈမႃးဢပ်ႉတဵတ်ႉ ပွင်ႇလႅင်းလၢတ်ႈထိုင် ပိုၼ်ၽၢဝ်ႇပၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆး ပွတ်းပိုၼ်ႉႁဝ်းၶဝ် ၵူႈၵေႃႉၵူႈၵူၼ်း ပေႃးလႆႈထွမ်ႇၶၢဝ်ႇငၢဝ်း ၶိုၵ်ႉတွၼ်းယၢမ်းတၼ်းၼၼ်ႉၼႆၶႃႈ။ ၵမ်းၼႆႉၵေႃႈ ပေႃႈမႄႈပီႈၼွင်ႉ FC ၶွင်ၶႃႈၵေႃႈ ယႃႇလိုမ်းၶဝ်ႈၵႂႃႇ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ် ၵူတ်းႁိင်ႇပၼ်ၼႆၶႃႈၼေႃႈ။ လႄႈၵေႃႈ ပီႈၼွင်ႉ ၽူႈသူၼ်ၸႂ်ထွမ်ႇၶၢဝ်ႇငၢဝ်းၼၼ်ႉ ၵူႈၸၢဝ်းၶိူဝ်း ၵေႃႈ ပီႈၼွင်ႉၵူၼ်းမိူင်းတႆး ပွတ်းပိုၼ်ႉႁဝ်းၵူႈၵေႃႉၼၼ်ႉၼႆၶႃႈ ၼင်ႇႁိုဝ်ပေႃးလႆႈတိတ်းတၢမ်းၶၢဝ်ႇငၢဝ်းၶၢဝ်ႇသၢၼ်မႂ်ႇမႂ်ႇ မီးၸိူင်ႉႁိုဝ်ၼႆ ၶႃႈၵေႃႈတေလႆႈမႃးဢပ်ႉတဵတ်ႉ လႄႈ လူင်းပၼ်မႂ်ႇမႂ်ႇ ၵဵဝ်ႇၵပ်းလွင်ႈၶၢဝ်ႇၼွၵ်ႈမိူင်း လႄႈ ငဝ်းလၢႆးယူႇယၢမ်းၼႆႉၼႆၶႃႈၼေႃႈ။ ႁူဝ်ၶေႃႈၶၢဝ်ႇၶေႃႈၼႆႉၵေႃႈ ပဵၼ်ႁူဝ်ၶေႃႈၼႆၶႃႈၼေႃႈ၊ ပဵၼ်ႁူဝ်ၶေႃႈၵူၺ်းၼႆၵေႃႈ လႆႈၶၢဝ်ႇၶေႃႈ တွၼ်ႈယၢမ်းတၼ်း မႂ်ႇသုင်ၵူႈၵေႃႉၶႃႈ။ ယိၼ်းၸူမ်းၶွပ်ႈၸႂ်ၼမ်ၶႃႈ တီႈၶဝ်ႈမႃးပၼ်ႁႅင်းၶႃႈၼႂ်းၶျွင်ႈ တွၼ်ႈၵူႈလွင်ႈၼၼ်ႉၶႃႈ။ ယိၼ်းၸူမ်းၶွပ်ႈၸႂ်ၼမ် မႂ်ႇသုင်။